မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၵူႈတႄႇႁေႃႈႁဝ်းၶႃႈတင်းသဵင်ႈ။ ပီႈၼွင်ႉတႆးႁဝ်းၶႃႈၼႆႉ ၸဵမ်မိူဝ်ႈပၢၼ်ပူႇမွၼ်ႇ ပေႃးထိုင်ၶၢဝ်းႁႅင်ႈၶၢဝ်းႁွင်ႇမႃးၼႆ တေမေႃဢဝ်ၶဝ်ႈၸဝ်ႈမႃးဢိတ်ႇမႃးလူၺ် မႃးတူမ်ႈႁဵတ်းပဵၼ်ၶဝ်ႈလွတ်ႈသွင်း ႁႂ်ႈပဵၼ်တၢင်းၵိၼ်လဵၼ်ႈၸိူဝ်းၼႆႉ။ ၶဝ်ႈလွတ်ႈသွင်းၼႆႉ လၢႆးႁဵတ်းမၼ်းမီးၸိူင်ႉႁိုဝ် လူဝ်ႇသႂ်ႇလေႃးသင်လၢႆလၢႆ ဢၼ်ဝႃႈၼၼ်ႉ မႃးလဵပ်ႈႁဵၼ်းၸွမ်းႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈၼေႃႈ။ လႆႈမႃးလိူၵ်ႈႁႄ ၽတ်းႁႄ သုၵ်ႉႁႄ သုၵ်ႉသႂ်သႂ်ႁႄ ၸေႈႁႄ ပိူဝ်ႈတင်ႈၼမ်ႉၽူတ်ႉဢဝ် တွင်ႈၵွႆႈမူၵ်ႇ ၸေႈ 2 ၸူဝ်ႈမူင်း ၶဝ်ႈမၢၼ်ႈ ၶဝ်ႈတၢင်ႇမဵဝ်းဢမ်ႇလႆႈ မၼ်းဢမ်ႇပဵၼ်မုၼ်းလွတ်ႈသွင်း မၼ်းဢူၼ်ႈပႅတ်ႈ။ သုၵ်ႉယဝ်ႉၵေႃႈ ပိူဝ်ႈမႃးတင်ႈၼမ်ႉၽူတ်ႉဢဝ်ၼႆ လူၺ်ႁႄ မူၵ်ႇႁႂ်ႈဢွၼ်ႇဢွၼ်ႇၼႆ မႃးသႂ်ႇထုၼ်ႁႄ တွင်ႈၵွႆႈတူမ်ႈ။ ပေႃးတူမ်ႈယဝ်ႉ ႁၢမ်ႈလူဝ်ႇၶူၼ်ႈ ႁႂ်ႈမၼ်းသုၵ်းသုၵ်း သႂ်ႇၾႆးလွႆးလွႆး ႁႂ်ႈမၼ်းသုၵ်းသုၵ်း တူမ်ႈႁိုင်ႁိုင် ၸွႆးႁႂ်ႈမၼ်းႁိုင်ႁိုင်။ ၽွင်းၼၼ်ႉမၼ်းမႅၼ်ႈဢဝ် ဢၢႆႈၵေႃႈ ႁဝ်းတေၸွႆးႁႂ်ႈမၼ်းသုၵ်းသုၵ်း ႁႂ်ႈမၼ်းယၢင်ႈဢီႈဢီႈ ႁဝ်းတွင်ႈၵွႆႈလွတ်ႈ။ ၽွင်းလွတ်ႈဢဝ်ၵေႃႈ မၼ်းၵေႃႈတေလွတ်ႈၶဝ်ႈလႂ်လမ်ႉၵၢင်ၵေႃႈ ပဵၼ်မုၼ်းလွတ်ႈသွင်းမႃး။ ၼင်ႇႁိုဝ်ၶဝ်ႈမုၼ်းလွတ်ႈသွင်းတေၵိၼ်ဝၢၼ်ၼၼ်ႉ မိူဝ်ႈၽွင်းလူၺ် မိူဝ်ႈၽွင်းတူမ်ႈမၼ်းၵေႃႈလမ်ႇလွင်ႈ။ ဢၼ်လမ်ႇလွင်ႈသေပိူၼ်ႈတႄႉ မိူဝ်ႈၽွင်းႁဝ်းၶႃႈတူမ်ႈၼၼ်ႉ တေလႆႈမေႃဝႆႉၾႆးမၼ်း သင်ၾႆးမၼ်းႁႅင်းၸိုင် မၼ်းၸၢင်ႈၶႅမ်ႉၼႆၶႃႈ။ ထုၼ်ၼႆႉ မၼ်းပဵၼ်ဢၼ်ၽႅတ်ႈမၼ်း ပိူဝ်ႈႁဝ်းဢမ်ႇသႂ်ႇထုၼ် ပိူဝ်ႈၶဝ်ႈၼမ်ႉၵေႃႈ မၼ်းတေပဵၼ်ပျႃလဵဝ်ၵၼ်ၵႃႈ မၼ်းပဵၼ်တူဝ်။ မိူဝ်ႈမူင်ၵေႃႈလမ်ႇလွင်ႈ မိူဝ်ႈတူမ်ႈၵေႃႈလမ်ႇလွင်ႈ။ ဝႆႉသတိ ၾႆးမၼ်း ပိူဝ်ႈမၼ်းၽူတ်ႉမႃး ၾႆးယိတ်ႇဢွၵ်ႇ ႁႂ်ႈဝႆႉၵႃႈထၢၼ်ႇၼႆႉ တူမ်ႈလွႆးလွႆး ၼင်ႇႁိုဝ်မၼ်းတေဢမ်ႇဢွၵ်ႇၶႅမ်ႉမၼ်း တွင်ႈၵွႆႈမၼ်းတေၵိၼ်ဝၢၼ်။ မိူဝ်ႈယၢမ်းႁဝ်းမူၵ်ႇဢွၼ်ႇ လူဝ်ႇလႆႈမူၵ်ႇဢွၼ်ႇဢွၼ်ႇ မၼ်းတွင်ႈလႆႈၵိၼ် ၵိၼ်မႃးၵေႃႈ မၼ်းမုၼ်လွတ်ႈလွတ်ႈ မၼ်းဢမ်ႇၸႃႉဢမ်ႇၵၢႆႇ။ တႃႇႁႂ်ႈၶဝ်ႈမုၼ်းလွတ်ႈသွင်းတေမီးၼမ်ႉလႅမ်ႉၶိုၵ်ႉၶႅမ်ႉ ႁွမ်ဝၢၼ်ၼၼ်ႉ တေလႆႈသႂ်ႇလေႃးလၢႆမဵဝ်း မိူၼ်ၼင်ႇၼမ်ႉဢွႆႈ ၼမ်ႉထၢၼ်လႄႈ တႃႇႁႂ်ႈမၼ်းၵတ်းလီၼၼ်ႉၵေႃႈ သႂ်ႇပႃးၼမ်ႉၶႅင်ၵွၼ်ႈဢိတ်းဢွတ်းၼႆၸိုင် တေထုၵ်ႇပၢၵ်ႇၵူၼ်းၵိၼ်ၶဝ်ၼႆၶႃႈ။ ၶၢဝ်းၶိင်ႇၵတ်းပိူၼ်ႈပေႃးၵိၼ် ၶိင်ႇၽူၼ်ၵေႃႈပိူၼ်ႈပေႃးၵိၼ် ပိူဝ်ႈလႅတ်ႇမႆႈမႃး ပိူၼ်ႈၸေႈလမ်ႉထၢၼ်ႁႃႉ လမ်ႉဢွႆႈႁႃႉ ပိူၼ်ႈၸေႈႁႄ သမ်ႉဢဝ်ၵွၼ်ႈၼမ်ႉၶႅင်သႂ်ႇႁႄ မၼ်းတၢင်ႇလၢင်ႉၸိတ်ႉၸိတ်ႉႁႄ တၢင်ႇၵိၼ်ဝၢၼ်။ သႃႇၵိၼ်ၵေႃႈလႆႈ ႁဵတ်းၵိၼ်လၢႆလွင်ႈၵေႃႈလႆႈ မုၼ်းလွတ်ႈသွင်း ဢမ်ႇမီးလွင်ႈၽိတ်းသင်။